ၽူႈသိုပ်ႇၸိူဝ်ႉၶိူဝ်းငူးလိူမ်။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးမူႇဝၢၼ်ႈလဵၵ်ႉလဵၵ်ႉဢွၼ်ႇတီႈၼိုင်ႈ ဢၼ်ယူႇႁၢင်ႇၵႆဝဵင်းၼႃႇၼၼ်ႉ တေၵႂႃႇၵႃႉမႃးၶၢႆၵေႃႈ လႆႈၸႂ်ႉၶၢဝ်းတၢင်းပဵၼ်လၢႆလၢႆဝၼ်းၵွၼ်ႇၼႆယဝ်ႉ။ တီႈမူႇဝၢၼ်ႈၼၼ်ႉ မီးႁိူၼ်းလင်ၼိုင်ႈ။ ႁိူၼ်းလင်ၼႆႉ မီးၶဝ်ပေႃႈမႄႈလုၵ်ႈယူႇၸွမ်းၵၼ်သၢမ်ၵေႃႉ။ ပေႃႈၸိုဝ်ႈႁွင်ႉဝႃႈလုင်းႁဵင် မႄႈၸိုဝ်ႈႁွင်ႉဝႃႈၼၢင်းၵဵတ်ႇ လုၵ်ႈယိင်းဢွၼ်ႇၶႃသမ်ႉ ၸိုဝ်ႈဝႃႈၼၢင်းသူၺ်ႇၼႆယဝ်ႉ။ မီးမႃးဝၼ်းၼိုင်ႈ ပီႈသၢင်ႇႁဵင်ၵေႃႈ တေၵႂႃႇၵႃႉၶၢႆၼႂ်းဝဵင်းလႄႈ တႃႇတေမႃးထိုင်ၶိုၼ်းႁိူၼ်းၼၼ်ႉၵေႃႈ တေႁိုင်မွၵ်ႈလၢႆလိူၼ်ယူႇ။ မၼ်းၸင်ႇၽၢၵ်ႇၼၢင်းၵဵတ်ႇမေးမၼ်း ႁႂ်ႈတူၺ်းထိုင်လုၵ်ႈၶႃလီလီၼႆသေ ႁႅၼ်းဢဝ်ၶူဝ်းမၼ်းဢွၵ်ႇၵႂႃႇယူႇယဝ်ႉ။ ဝၢႆးသေ ပီႈသၢင်ႇႁဵင်ဢွၵ်ႇၶၢဝ်းတၢင်းၵႂႃႇလၢႆဝၼ်းယဝ်ႉၼၼ်ႉ ၵွပ်ႈဢၼ်ၽိုၼ်းၶႄႈၶႃမႄႈလုၵ်ႈမူတ်းယဝ်ႉလႄႈ ပေႃးဢမ်ႇၵႂႃႇႁႃၵေႃႈ တေဢမ်ႇမီးတႃႇတူမ်ႈႁုင်ၶဝ်ႈၽၵ်းၼႆယဝ်ႉ။ ပႃႇထိူၼ်ႇၸိူဝ်းၶဝ်ယူႇဝႆႉၼၼ်ႉသမ်ႉ ပဵၼ်တူၼ်ႈမႆႉယႂ်ႇမႆႉလူင် သမ်ႉပေႃးၶဵဝ်ၸိုင်ႈယူႇလူင်ဝႆႉလႄႈ မိူဝ်ႈၶဝ်ႈၵႂႃႇၼႂ်းထိူၼ်ႇၼၼ်ႉၵေႃႈ တေႁၼ်ဝႃႈမိူၼ်ပေႃးလပ်းသိင်ႇၽိုတ်ႉၽိုတ်ႉလူင်ဝႆႉယဝ်ႉ။ ၵွပ်ႈဢၼ်ၽိူဝ်မႆႉၽိူဝ်တွၵ်ႇသုမ်ႇငမ်းထိုင်ၵၼ်ဝႆႉလႄႈ ၸင်ႇဢမ်ႇႁၼ်သၢႆၵၢင်ဝၼ်းလႆႈၼၼ်ႉယဝ်ႉ။ ၼၢင်းၵဵတ်ႇၼၼ်ႉၵေႃႈ ၸူဝ်းႁွင်ႉဢဝ်လုၵ်ႈမၼ်းၵႂႃႇၸွမ်းသေ ၶဝ်ႈၵႂႃႇႁႃၽိုၼ်းၼႂ်းထိူၼ်ႇၼၼ်ႉယူႇ။ မၼ်းၸႂ်ႉႁႂ်ႈလုၵ်ႈမၼ်းၼၢင်းသူၺ်ႇ ႁႃၵဵပ်းဢဝ်ၵိင်ႇမႆႉႁႅင်ႈ ဢၼ်လဵၵ်ႉဢၼ်လွၵ်ႉမၼ်းသေ တႃႇမၼ်းသမ်ႉ ႁႃၽၼ်းဢဝ်ၵိင်ႇယႂ်ႇမၼ်းဢိတ်းဢွတ်းၼၼ်ႉယဝ်ႉ။ ႁဵတ်းၼၼ်သေ မိူဝ်ႈၼၢင်းၵဵတ်ႇတိုၵ်ႉၽၼ်းမႆႉယူႇၼၼ်ႉ ဢဝ်ၽႃႉလုတ်ႈမိုဝ်းမၼ်းသေ တူၵ်းၵႂႃႇၼႂ်းလုၵ်းပိုင်ႈဢၼ်မီးႁိမ်းမၼ်းၼၼ်ႉ ၵွပ်ႈပဵၼ်ၽႃႉမၢၵ်ႈလဵဝ် ဢၼ်ၶဝ်မီးၵူၺ်းလႄႈ ၶႃမႄႈလုၵ်ႈဢၢၼ်းသေဢဝ်ၶိုၼ်းၽႃႉၶႃႁႂ်ႈလႆႈၼႆယူႇ။ ယူႇယူႇၵေႃႈ မီးသဵင်ဢွၵ်ႇမႃးၼႂ်းလုၵ်းပိုင်ႈၼၼ်ႉဝႃႈ ၶႃႈတေဢဝ်သဵမ်ဢွၵ်ႇၵႂႃႇပၼ်ၶႃမႄႈလုၵ်ႈၵူၺ်းလႆႈၼႆယူႇ။ ၶႃမႄႈလုၵ်ႈလႆႈငိၼ်းယဝ်ႉ တူၵ်းၸႂ်သေ ၵူဝ်ႁႅင်းဝႆႉတႄႉတႄႉ။ သဵင်ဢၼ်လႆႈမေႃးမႃးၼၼ်ႉၵေႃႈ ပဵၼ်သဵင်ငူးလိူမ်တူဝ်ၼိုင်ႈ။ ငူးလိူမ်တူဝ်ၼၼ်ႉ သိုပ်ႇလၢတ်ႈထႅင်ႈဝႃႈ ၵူၺ်းၵႃႈ တေလႆႈမီးၶေႃႈလႅၵ်ႈလၢႆႈၵၼ် သင်ၶႂ်ႈလႆႈၶိုၼ်းၽႃႉမၢၵ်ႈၼႆႉၸိုင် ၼၢင်းၵဵတ်ႇတေလႆႈယွမ်းပဵၼ်မေးၼၢင်းၵဝ်ၶႃႈ။ သင်ဢမ်ႇယွမ်းၼႆ ၶႃႈတေၵိၼ်ၶႃမႄႈလုၵ်ႈပႅတ်ႈတင်းသွင်ၵေႃႉၼႆယဝ်ႉ။ ၼၢင်းၵဵတ်ႇၼၼ်ႉၵေႃႈ ၸႂ်ဢၼ်ၼိုင်ႈၵေႃႈ လွမ်ၵူဝ်ငူးလႄႈ ဢမ်ႇၶႂ်ႈၽွမ်ႉပဵၼ်မေးငူး။ ၸႂ်ထႅင်ႈဢၼ်ၼိုင်ႈၵေႃႈ ၵွပ်ႈဢၼ်ႁၵ်ႉလုၵ်ႈယိင်းဢွၼ်ႇမၼ်းၼၢင်းသူၺ်ႇၼၼ်ႉလႄႈ ၵႃႈတေလႆႈယွမ်းယဝ်ႉ။ ၼၢင်းၵဵတ်ႇၵေႃႈ တွပ်ႇၽွမ်ႉၸွမ်းငူးလူင်တူဝ်ၼၼ်ႉသေ ဝႃႈတေယွမ်းပဵၼ်မေးငူးလိူမ်လူင်တူဝ်ၼၼ်ႉၼႆလႄႈ ငူးလိူမ်တူဝ်ၼၼ်ႉၵေႃႈ ဢဝ်ၽႃႉပၼ်ၶႃမႄႈလုၵ်ႈသေ ႁႂ်ႈၶႃပွၵ်ႈမိူဝ်းၶိုၼ်းႁိူၼ်းယဝ်ႉ လၢတ်ႈဝႃႈ ပေႃးထိုင်ၵၢင်ၶမ်ႈ တေၸွမ်းမိူဝ်းတီႈႁိူၼ်းၵူၺ်းၼႆယဝ်ႉ။ မိူဝ်ႈထိုင်ၵၢင်ၶမ်ႈမႃးယဝ်ႉ ၽွင်းၼၢင်းၵဵတ်ႇတိုၵ်ႉၼွၼ်းလပ်းယူႇၼၼ်ႉ ငူးလိူမ်တူဝ်ၼၼ်ႉၵေႃႈ လႆႈလိူၼ်ႈၶဝ်ႈႁိူၼ်းမႃးသေ ဢဝ်တူဝ်မၼ်းၵဵဝ်ႈၼၢင်းၵဵတ်ႇဝႆႉ သမ်ႉၼႅၼ်ႈလူင်ဝႆႉလႄႈ ၼၢင်းၵဵတ်ႇၵေႃႈ တူၵ်းၸႂ်သေတိုၼ်ႇ ၵူဝ်ယူႇၵေႃႈ ၵွပ်ႈလႆႈၽွမ်ႉၸွမ်းမၼ်းယဝ်ႉလႄႈ ဢမ်ႇႁတ်းႁွင်ႉႁတ်းမေႃးသင်။ ယူႇယူႇၵမ်းၼိုင်ႈ မိူဝ်ႈငူးလိူမ်လႆႈႁူႉဝႃႈ ၼၢင်းၵဵတ်ႇပဵၼ်ၵူၼ်းမီးသဵတ်ႈၸႃႇတေႃႇၵႂၢမ်းလၢတ်ႈမၼ်းၼႆၼၼ်ႉ ငူးလိူမ်တူဝ်ၼၼ်ႉၵေႃႈ ၸင်ႇၶိုၼ်းၽၢၼ်ႇပဵၼ်ၵူၼ်းသေ ၶႃၵေႃႈၸင်ႇၼွၼ်းလူၺ်ႈၵၼ် ၸွမ်းၼင်ႇၽိင်ႈၶွင်ၸၢဝ်းၶိူဝ်းမၼုတ်ႉသႃႉၼၼ်ႉယဝ်ႉ။ ပေႃးထိုင်ၶိင်ႇၵၢင်ၶမ်ႈမႃးၵူႈၶိုၼ်း ငူးလိူမ်လူင်တူဝ်ၼၼ်ႉ တေမႃးႁႃၼၢင်းၵဵတ်ႇယူႇတိၵ်းတိၵ်းလႄႈ ၶႃတင်းသွင်ၸူးဢဝ်မီးၸႂ်ႁၵ်ႉပႅင်းတေႃႇၵၼ်သေ လၵ်ႉဢဵၼ်ၵၼ် ထိုင်တီႈၼၢင်းၵဵတ်ႇသမ်ႉပေႃးလႆႈၸပ်းတွင်ႉယူႇယဝ်ႉ။ ႁဵတ်းၼၼ်သေ ၶၢဝ်းတၢင်းမၼ်းၵေႃႈ ပူၼ်ႉမႃးလႆႈ 3 လိူၼ်။ ပီႈသၢင်ႇႁဵင်ပွၵ်ႈထိုင်ၶိုၼ်းႁိူၼ်းၵေႃႈ ဢမ်ႇမီးၽႂ်ဢုပ်ႇၽႂ်ၶႆႈၼႄမၼ်း။ ပီႈသၢင်ႇႁဵင်ၼၼ်ႉၵေႃႈ ဢမ်ႇလႆႈႁပ်ႉႁူႉၸွမ်းလွင်ႈသင် ၵွပ်ႈဝႃႈလွင်ႈၼႆႉ ၼၢင်းၵဵတ်ႇဢမ်ႇပၼ်ႁႂ်ႈလုၵ်ႈယိင်းမၼ်းၼၢင်းသူၺ်ႇၼၼ်ႉ လၢတ်ႈၼႄပေႃႈမၼ်းလွင်ႈသင် ဝႆႉႁႂ်ႈပဵၼ်လွင်ႈသိူင်ႇသိမ်းၼႆယဝ်ႉ။ ၶၢဝ်းယၢမ်းၵေႃႈ ပူၼ်ႉမႃးလႆႈ 5-6 လိူၼ် ၸမ်ၶဝ်ႈ 7 လိူၼ်ယဝ်ႉလႄႈ ယူႇႁိုင်မႃး ယိင်ႈၼပ်ႉဝၼ်းမၼ်းႁိုင်ၵႃႈႁိုဝ်ၵေႃႈ ယိင်ႈႁၼ်ၼၢင်းၵဵတ်ႇတွင်ႉယႂ်ႇၶိုၼ်ႈမႃးတိၵ်းတိၵ်းလႄႈ ပီႈသၢင်ႇႁဵင်ၵေႃႈ ၸင်ႇထၢင်ႇပိူင်ႈသေ လၵ်ႉထၢမ်လုၵ်ႈယိင်းဢွၼ်ႇမၼ်းယူႇ။ ၼၢင်းသူၺ်ႇၵေႃႈ ၵွပ်ႈဢၼ်ဢီးလူပေႃႈမၼ်းလႄႈ လၢတ်ႈလွင်ႈတႄႉတင်းသဵင်ႈတင်းမူတ်းၼႄပေႃႈမၼ်းယူႇယဝ်ႉ။ မိူဝ်ႈပီႈသၢင်ႇႁဵင်လႆႈႁူႉလွင်ႈတႄႉတင်းမူတ်းယဝ်ႉၼၼ်ႉ မၼ်းၸဵပ်းၸႂ်ၼႃႇသေ မၼ်းၸင်ႇဢဝ်သိူဝ်ႈၽႃႈၼၢင်းၵဵတ်ႇ ၶဝ်ႈၵႂႃႇၼႂ်းထိူၼ်ႇ ၵႂႃႇႁႃလုၵ်းပိုင်ႈငူးလိူမ် ၸွမ်းၼင်ႇဢၼ်လုၵ်ႈမၼ်းလၢတ်ႈၼႄၼၼ်ႉယဝ်ႉ။ မိူဝ်ႈမၼ်းႁၼ်ယဝ်ႉၵေႃႈ မၼ်းဢဝ်သိူဝ်ႈၽႃႈၼၢင်းၵဵတ်ႇ ၵႂႃႇၽႅၼ်ဝႆႉၼႃႈလုၵ်းပိုင်ႈၼၼ်ႉသေ ၵႂႃႇပႅပ်ႉဝႆႉယူႇယဝ်ႉ။ ငူးလိူမ်တူဝ်ၼၼ်ႉၵေႃႈ ၵွပ်ႈဢၼ်ထၢင်ႇဝႃႈၼၢင်းၵဵတ်ႇမႃးႁႃမၼ်းလႄႈ ၸင်ႇလႆႈၵိုင်းၵၢင်းၽုတ်းၽတ်းဢွၵ်ႇမႃးၼႂ်းႁူးၼၼ်ႉၵမ်းလဵဝ်။ ပီႈသၢင်ႇႁဵင်ၵေႃႈ ၵွပ်ႈဢၼ်ၸဵပ်းၸႂ်ၶႂ်ႈတွပ်ႇတႅၼ်းၼႃႇလႄႈ မိူဝ်ႈလႆႈႁၼ်ငူးလိူမ်တူဝ်ၼၼ်ႉဢွၵ်ႇမႃးယဝ်ႉ မၼ်းထွတ်ႇဢဝ်မိတ်ႈမၼ်းၽၼ်းသႂ်ႇတီႈၶေႃးငူးၼၼ်ႉၵမ်းလဵဝ်။ ၶေႃးငူးတူဝ်ၼၼ်ႉပုတ်းၵႂႃႇသေၵေႃႈ ဢမ်ႇပႆႇသႃႇၸႂ်မၼ်းလႆႈၼႆလႄႈ မၼ်းၸင်ႇလွၵ်ႈၼင်ငူးပႅတ်ႈသေ ဢဝ်မိူဝ်းႁဵတ်းၽၵ်းလဵင်ႉၶႃမႄႈလုၵ်ႈ။ ၵွၵ်းႁူဝ်ငူးတူဝ်ၼၼ်ႉၵေႃႈ မၼ်းဢဝ်မႃးတၢင်ႇဝႆႉၼိူဝ်တူၼ်ႈမႆႉပုတ်း ဢၼ်မီးၽၢႆႇၼႃႈႁိူၼ်းၶဝ်ၼၼ်ႉယူႇယဝ်ႉ။ ပေႃးထိုင်မိူဝ်ႈႁူဝ်ၶမ်ႈ ၽွင်းၶဝ်တိုၵ်ႉၼင်ႈၵိၼ်ၶဝ်ႈယူႇၼၼ်ႉ မၼ်းလၢတ်ႈတီႈမေးမၼ်းဝႃႈ ၵိၼ်ၼမ်ၼမ်လႄႈ တေလႆႈမီးၽွၼ်းလီတေႃႇလုၵ်ႈဢွၼ်ႇ တီႈၼႂ်းတွင်ႉသူၼၼ်ႉၼႆယူႇ။ မေးမၼ်းလႄႈတင်းလုၵ်ႈယိင်းမၼ်းၵေႃႈ ၵွပ်ႈဢမ်ႇႁူႉလႄႈ ၵိၼ်ဝၢၼ်ၵိၼ်မၼ်းယူႇယဝ်ႉ။ ယူႇယူႇၵေႃႈ မီးၵႃတူဝ်ၼိုင်ႈ မိၼ်မႃးၸပ်းသႂ်ႇၼိူဝ်တူၼ်ႈမႆႉပုတ်းၼၼ်ႉသေ ႁွင်ႉသႅၼ်ႇမေႃးပေႃးပၼ်းၵႂႃႇသဵင်ႈ။ ၽိူဝ်ႇၼၢင်းၵဵတ်ႇဝၢႆႇၵႂႃႇတူၺ်း လႆႈႁၼ်ၵွၵ်းႁူဝ်ငူးဝၢင်းဝႆႉယူႇလႄႈ ၼၢင်းၵဵတ်ႇတူၵ်းၸႂ် ႁူႉလႆႈၵမ်းလဵဝ်ဝႃႈ ပဵၼ်ႁွႆးမိုဝ်းၽူဝ်မၼ်းႁဵတ်းၼႆယဝ်ႉ။ ၵွပ်ႈဢၼ်လႆႈၵိၼ်လူင်းၵႂႃႇယဝ်ႉလႄႈ တေၶၢႆးၵေႃႈဢမ်ႇၸၢင်ႈ ငိၼ်းၵပ်းၸႂ်ၵပ်းၶေႃးလူင်ဝႆႉသေ ထၢၼ်ႈၼမ်ႉတႃပေႃးတူၵ်းယူႇယဝ်ႉ။ ၼၢင်းၵဵတ်ႇဢမ်ႇယဵၼ်းလႆႈယဝ်ႉလႄႈ ၶုၼ်လုၵ်ႉလႅၼ်ႈၶဝ်ႈထိူၼ်ႇၵႂႃႇၵမ်းသိုဝ်ႈ။ ၽူဝ်မၼ်းၵေႃႈ ၶုၼ်လုၵ်ႉလႅၼ်ႈၸွမ်းလင်ၼၢင်းၵဵတ်ႇၵႂႃႇ ပွႆႇႁႂ်ႈၼၢင်းသူၺ်ႇယူႇဝႆႉတီႈႁိူၼ်းၵေႃႉလဵဝ်။ ၼၢင်းၵဵတ်ႇတိူဝ်ႉဢူၵ်းတိူဝ်ႉၸႂ်ၼႃႇ ထၢၼ်ႈငၢႆးမိူၼ်ၵူၼ်းယွင်ႇ ဢမ်ႇမီးသမႃႇထိသင် တင်းႁွင်ႉတင်းႁႆႈ လႅၼ်ႈၵႃႈပွင်ႇၵႃႈပဵၼ်။ ၵူၺ်းၵႃႈ မိူၼ်မီးမၢင်လွင်ႈ သူၼ်းၸႂ်မၼ်းႁႂ်ႈၵႂႃႇတီႈလုၵ်းပိုင်ႈငူးၼၼ်ႉလႄႈ လိုၼ်းသုတ်း ၼၢင်းၵဵတ်ႇၵေႃႈလႆႈလႅၼ်ႈၵႂႃႇတီႈၼၼ်ႈ။ ၵွပ်ႈဢၼ်ႁူႉလႅၼ်ႈယူႇၵူၺ်းလႄႈ ပိၵ်ႉသမ်ႉတေမီးလုၵ်းပိုင်ႈၵေႃႈ ၼၢင်းၵဵတ်ႇၼၼ်ႉ ဢမ်ႇတၼ်းၽၢင်ႉတူၺ်းသင် ထိုင်တီႈမၼ်းၼၢင်းလႆႈတူၵ်းၵႂႃႇလူင်းၼႂ်းလုၵ်းပိုင်ႈသေ ဢဝ်တွင်ႉမၼ်းၽတ်ႉၺႃးမၢၵ်ႇႁိၼ်လႄႈ တွင်ႉမၼ်းလႆႈတႅၵ်ႇသေ တၢႆၵႂႃႇပႅတ်ႈတီႈၼၼ်ႈ။ ၽွင်းၼၼ်ႉ ပီႈသၢင်ႇႁဵင်ၵေႃႈ မႃးၶိုတ်းသႂ်ႇလီလီလႄႈ လႆႈႁၼ်မီးငူးဢွၼ်ႇတင်းၼမ်တင်းလၢႆ လႆဢွၵ်ႇတွင်ႉၼၢင်းၵဵတ်ႇမႃးလႄႈ ၶႅၼ်းထႅင်ႈလူမ်းၸႂ်လမ်မၼ်းထႅင်ႈ မၼ်းၸင်ႇၵၢၼ်းလူင်းလုၵ်းၼၼ်ႉၵႂႃႇသေ ဢဝ်မႆႉပေႃႉငူးၼၼ်ႉတၢႆၵမ်ႈၽွင်ႈ။ ၵွပ်ႈပိူဝ်ႈငူးဢွၼ်ႇၸိူဝ်းၼၼ်ႉၼမ်ၼႃႇလႄႈ ၵမ်ႈၽွင်ႈၵေႃႈတၼ်းလႆႈလွတ်ႈ ၵမ်ႈၽွင်ႈၵေႃႈတၢႆ။ ပီႈသၢင်ႇႁဵင်ၵေႃႈ ယွၼ်ႉၸဵပ်းၸႂ်ႁႅင်းၼႃႇလႄႈ ဢမ်ႇတၼ်းတူၺ်းၼႃႈတူၺ်းလင်သင်သေ ၽွင်းမိူဝ်ႈတိုၵ်ႉပေႃႉငူးယူႇၼၼ်ႉ ဢမ်ႇထၢင်ႇဢမ်ႇထိုင်သေ မၼ်းလႆႈဢဝ်ၵွၵ်းႁူဝ်မၼ်းၽတ်ႉၺႃးမၢၵ်ႇႁိၼ်လႄႈ လႆႈတၢႆၵႂႃႇၸွမ်းၼၢင်းၵဵတ်ႇတီႈၼၼ်ႈၵမ်းလဵဝ်ယဝ်ႉ။ ဝၢႆးသေၼၼ်ႉမႃးယဝ်ႉ မီးယူႇဝၼ်းၼိုင်ႈ ၽွင်းပေႃႈၽၢမ်းတိုၵ်ႉၼင်ႈၵမ်သိၼ်ယူႇၼၼ်ႉ ယူႇယူႇ မီးငူးၶဵဝ်ဢွၼ်ႇတူဝ်ၼိုင်ႈ လိူၼ်ႈၶဝ်ႈမႃးၸူးပေႃႈၽၢမ်းသေ ပေႃႈၽၢမ်းၵေႃႈ တူၺ်းငူးတူဝ်ၼၼ်ႉယဝ်ႉ မိူၼ်တိုၵ်ႉၸွင်ႇႁႃၵိူတ်ႇဢွၵ်ႇမႃးၵူၺ်းလႄႈ ငူးတူဝ်ၼၼ်ႉ တေႃးတေႉတူင်ႉတူဝ်လႆႈဢိတ်းဢွတ်းသေ တူၺ်းမိူၼ်မၼ်းလႅပ်ႈႁိူဝ်းဝႆႉ။ မိူဝ်ႈငူးတူဝ်ၼၼ်ႉ ၶဝ်ႈမႃးၸမ်ပေႃႈၽၢမ်းယဝ်ႉၸိုင် ငူးတူဝ်ၼၼ်ႉၵေႃႈ လၢႆႈႁၢင်ႈပဵၼ်လုၵ်ႈဢွၼ်ႇၵူၼ်းၵႂႃႇပႅတ်ႈၵမ်းလဵဝ်။ ၵူၺ်းၵႃႈ ပိၵ်ႉသမ်ႉဝႃႈ လၢႆႈပဵၼ်ၵူၼ်းၼႆသေတႃႉ သဵၼ်ႈၶူၼ်ႁူဝ်ဢွၼ်ႇမၼ်းၼၢင်းတႄႉ ပဵၼ်ငူးလွၼ်ႉလွၼ်ႉယဝ်ႉ။ ပေႃႈၽၢမ်းလႆႈႁၼ်ယဝ်ႉၵေႃႈ ယိၼ်းဢေးလူၼႃႇသေ ၸင်ႇႁွပ်ႇဢဝ်လုၵ်ႈဢွၼ်ႇၼၼ်ႉမႃးလဵင်ႉဝႆႉ။ ဝၼ်းၼိုင်ႈ ပေႃႈၽၢမ်းၵေႃႈ ယွၼ်းၶႂ်ႈႁူႉဝႃႈ ငူးဢွၼ်ႇတူဝ်ၼႆႉ လွင်ႈတၢင်းမၼ်းႁဵတ်းႁိုဝ်သေ ပဵၼ်မႃးလႆႈၸိူင်ႉၼင်ႇၼႆ။ ပေႃႈၽၢမ်းၼၼ်ႉၵေႃႈ ၸင်ႇဢဝ်တၢင်းၵႅတ်ႇၶႅၼ်ႇမၼ်းတူၺ်းသေ လႆႈႁူႉဝႃႈ ငူးဢွၼ်ႇတူဝ်ၼႆႉ ပဵၼ်ငူးတူဝ်ၼိုင်ႈ ဢၼ်ပဵၼ်လုၵ်ႈၶွင်ၼၢင်းၵဵတ်ႇလႄႈ ၸဝ်ႈငူးလိူမ်ၼၼ်ႉၼႆယဝ်ႉ။ ၵွပ်ႈဢၼ်ၼၢင်းၵဵတ်ႇလႄႈ ၸဝ်ႈငူး ႁဵတ်းၽိတ်းပၵ်းပိူင်ၽႃႉၽီၵူၺ်းဢမ်ႇၵႃး ႁဵတ်းၽိတ်းပႃးသိၼ်ၵမ်ႇမေႇသုလႄႈ တင်းသွင်ၸိုင်လႆႈႁပ်ႉဝူတ်ႈၵၢမ်ႇသေ တၢႆၵႂႃႇၽွမ်ႉၽွမ်ႉၵၼ်။ ပီႈသၢင်ႇႁဵင်ၵေႃႈ ၵွပ်ႈဢၼ်မီးဝူတ်ႈမီးၵၢမ်ႇၸွမ်းၵၼ်သေ ထိုင်တီႈပေႃးလႆႈတၢႆၵႂႃႇၸွမ်းၵၼ်တင်းသၢမ်ၵေႃႉယဝ်ႉ။ ငူးဢွၼ်ႇၸိူဝ်းပဵၼ်လုၵ်ႈၼၢင်းၵဵတ်ႇၼၼ်ႉၵေႃႈ ဢၼ်လႆႈထုၵ်ႇတၢင်းပီႈသၢင်ႇႁဵင်ၶႃႈတၢႆၵေႃႈမီးတင်းၼမ်၊ ဢၼ်တၼ်းလႆႈပၢႆႈလွတ်ႈၵေႃႈမီးတင်းၼမ်မိူၼ်ၵၼ်လႄႈ ဢၼ်လွင်ႈယႂ်ႇတႄႉ ငူးၼႆႉဢမ်ႇၵွမ်ႉဝႃႈမီးငူးၶဵဝ်ၵူၺ်း ၵိူတ်ႇဢွၵ်ႇမႃးပဵၼ်ငူးလၢႆသီလၢႆမဵဝ်းလူင်ဝႆႉယဝ်ႉ။ ယွၼ်ႉၵွပ်ႈငူးလိူမ်လူင်ဢၼ်ပဵၼ်ပေႃႈၶဝ်ၼၼ်ႉ ပဵၼ်ၶုၼ်ႁေႃၶမ်းၽုင်ငူးလူင်တင်းၼမ်တင်းလၢႆၼႆၼၼ်ႉယဝ်ႉ။ ပေႃႈၽၢမ်းၵေႃႈ လဵင်ႉငူးဢွၼ်ႇတူဝ်ၼၼ်ႉ ႁၢၼ်ႉတေႃႇပေႃးၵေႃႉယႂ်ႇပဵၼ်သၢဝ်လႄႈ တၢင်ႇပၼ်ၸိုဝ်ႈမၼ်းၼၢင်းဝႃႈ သူဝ်ႇရယႃးၼႆယဝ်ႉ။ ၵွပ်ႈဢၼ်ယူႇၵႆဝၢၼ်ႈၵူၼ်းဝႆႉတၢၼ်ႇတၢၼ်ႇလႄႈ တင်ႈတႄႇလဵၵ်ႉတေႃႇယႂ်ႇၼႆႉ သဵၼ်ႈၶူၼ်ႁူဝ်ၼၢင်းၵေႃႈပဵၼ်ငူးမႃးယူႇတႃႇသေႇယဝ်ႉ။ ဢူၺ်းၵေႃႉဢူၺ်းသေမၼ်းၵေႃႈပဵၼ်ငူးလွၼ်ႉလွၼ်ႉယဝ်ႉ။ မိူဝ်ႈသူဝ်ႇရယႃးၵေႃႉယႂ်ႇပဵၼ်သၢဝ်ယဝ်ႉလႄႈ ပေႃႈၽၢမ်းႁူႉႁၼ်လွင်ႈဝႃႈ ထိုင်ၶၢဝ်းယၢမ်းဢၼ်မၼ်းၼၢင်းတေလႆႈထူပ်းၵူၼ်းတင်းၼမ်တင်းလၢႆယဝ်ႉၼႆလႄႈ ပေႃႈၽၢမ်းၼၼ်ႉ ၸင်ႇႁဵတ်းၸွပ်ႇမိုဝ်းၵတ်ႉၶႅၼ်ႇဢၼ်ၼိုင်ႈသေယဝ်ႉ ၸႂ်ႉႁႂ်ႈသူဝ်ႇရယႃး တိုဝ်းၸွပ်ႇမိုဝ်းၼၼ်ႉဝႆႉတႃႇသေႇၼႆယဝ်ႉ။ မိူဝ်ႈမၼ်းၼၢင်းတိုဝ်းၸွပ်ႇမိုဝ်းၼၼ်ႉယဝ်ႉ ႁဵတ်းႁႂ်ႈငူးတီႈၵွၵ်းႁူဝ်မၼ်းၼၢင်းႁၢႆၵႂႃႇသေ ယဵၼ်းပဵၼ်သဵၼ်ႈၶူၼ်ႁူဝ်မိူၼ်ၵူၼ်းထမ်ႇမတႃႇၵႂႃႇပႅတ်ႈ။ သူဝ်ႇရယႃးၼၼ်ႉ ပဵၼ်ၵူၼ်းၸႂ်လီ လၵ်းလႅမ်ဝႃႈငၢႆႈ ထွမ်ႇၵႂၢမ်းပေႃႈၽၢမ်းၵူႈလွင်ႈ တင်းၸႂ်လီလႄႈႁၢင်ႈလီတႄႉတႄႉယဝ်ႉ။ ယူႇမႃးဝၼ်းၼိုင်ႈ ၽွင်းဝေးႁႃ လုၵ်ႈၸၢႆးသထေးၼႂ်းမူႇဝၢၼ်ႈ ဢွၵ်ႇႁႃလိုပ်ႈတူဝ်သတ်းၼႂ်းထိူၼ်ႇၼၼ်ႉ မႅၼ်ႈၽွင်းဢၼ်သူဝ်ႇလယႃး မႃးလၢင်ႉၽၵ်းၶဵဝ် တႃႇမိူဝ်းႁုင်လဵင်ႉပေႃႈၽၢမ်းၶဝ်ၼၼ်ႉလႄႈ ဝေးႁႃလႆႈၵႂႃႇႁၼ်မႅၼ်ႈသူဝ်ႇလယႃးသေ လၵ်ႉလႆႈၸႂ်မၼ်းၼၢင်းၵႂႃႇၵမ်းလဵဝ်ယဝ်ႉ။ ဝၢႆးၼၼ်ႉမႃး ၶၢဝ်းယၢမ်းပူၼ်ႉၵႂႃႇ 3 ဝၼ်းလႄႈ ယွၼ်ႉဝေးႁႃလႆႈမႃးပႂ်ႉလၵ်ႉၶွင်ႈတူၺ်းသူဝ်ႇလယႃး တီႈတႃႈၼမ်ႉၼၼ်ႉၵူႈဝၼ်းလႄႈ ထိုင်မႃးဝၼ်းထူၼ်ႈသီႇတႄႉ ဝေးႁႃၵေႃႈဢွၵ်ႇၼႄတူဝ်သေ တေဝႃႈပဵၼ်ယွၼ်ႉၼမ်ႉယၢတ်ႇဝၼ်းလင်ၶႃလႄႈႁိုဝ်ၵေႃႈဢမ်ႇႁူႉ။ မိူဝ်ႈသူဝ်ႇလယႃးလႆႈႁၼ်ဝေးႁႃၼၼ်ႉယဝ်ႉၵေႃႈ ဝေးႁႃပဵၼ်ၵေႃႉဢၼ်ထုၵ်ႇၸႂ်ထုၵ်ႇတႃမၼ်းၼၢင်းၵႂႃႇတႄႉတႄႉ။ တင်းသွင်ၸင်ႇလႆႈၶိၼ်းၵၼ်ၵႂႃႇထူပ်းၵၼ်တီႈတႃႈၼမ်ႉၼၼ်ႉၵူႈဝၼ်းၵူႈဝၼ်းယဝ်ႉ။ ႁဵတ်းၼၼ်သေ ၶၢဝ်းယၢမ်းၵေႃႈပူၼ်ႉမႃးႁိုင်လၢႆဝၼ်း ၵေႃႉမၼ်ႈဝေးႁႃ ဢၼ်ပဵၼ်ၼၢင်းၼီႇလႃႇၼၼ်ႉ လၵ်ႉၸွမ်းမႃးၽၢႆႇလင်ဝေးႁႃလႄႈ လႆႈမႃးႁၼ်ဝေးႁႃ တင်းသူဝ်ႇလယႃး တင်းတိုၵ်ႉဢုပ်ႇၵဝ်းၵၼ်ယူႇတီႈတူၼ်ႈမႆႉၼၼ်ႉသေ ၼီႇလႃႇၸႂ်လမ်ႁႅင်းတႄႉတႄႉ။ ၼီႇလႃႇၼႆႉ ပဵၼ်လုၵ်ႈယိင်းသထေးလူင်မိူၼ်ၵၼ် ၵွပ်ႈဢၼ်မၼ်းၼၢင်းလၵ်ႉလႆႈၸႂ်ဝေးႁႃမႃးၸဵမ်လဵၵ်ႉလႄႈ မၼ်းၼၢင်းတုၵ်းယွၼ်းႁႂ်ႈပေႃႈမႄႈမၼ်းၸွႆႈ။ ပေႃႈမႄႈၼီႇလႃႇလႄႈ ပေႃႈမႄႈဝေးႁႃၼႆႉ ပဵၼ်ဢူၺ်းၵေႃႉလီၵၼ်ၼႃႇလႄႈ ၸင်ႇလႆႈဢဝ်ၼီႇလႃႇလႄႈတင်းဝေးႁႃ မၼ်ႈပၼ်ၵၼ်ဝႆႉယဝ်ႉ။ ၸၢႆးဝေးႁႃၼၼ်ႉတႄႉ ဢမ်ႇလႆႈႁၵ်ႉၼီႇလႃႇသေဢိတ်း ၵွပ်ႈဢၼ်ပေႃႈမႄႈၸႂ်ႉမၼ်းတိၵ်းလႄႈ ၵႃႈလႆႈမၼ်ႈၵႂႃႇၵႃႈၼၼ်ႉၵူၺ်း။ ဝၢႆးသေဝေးႁႃတင်းသူဝ်ႇလယႃး ၽႄတၢင်းၵၼ်တႃႇပွၵ်ႈၶိုၼ်းႁိူၼ်းၽႂ်ႁိူၼ်းမၼ်းယဝ်ႉၼၼ်ႉ ၼီႇလႃႇလႄႈတင်းၼၢင်းၸႂ်ႉမၼ်းၵေႃႈ ၽုတ်းၽတ်းဢွၵ်ႇမႃး ဢၢၼ်းမႃးတူပ်းၼႃႈသူဝ်ႇလယႃးဝႃႈၼႆ။ ၽွင်းမိူဝ်ႈၶႃတိုၵ်ႉမႃးလႃႇမႃးဝႃႈယူႇၼၼ်ႉ သူဝ်ႇလယႃးတူၵ်းၸႂ်ၵူဝ်ဝႆႉလႄႈ ၵိုင်းၵၢင်းသေ မီးငူးတင်းၼမ်တင်းလၢႆ ဢွၵ်ႇမႃးၵူႈႁူးၵူႈတၢင်း မိူၼ်ဝႃႈၶဝ်မႃးပႂ်ႉၵႅတ်ႇၶႄပၼ်သူဝ်ႇလယႃးၼၼ်ႉယဝ်ႉ။ မိူဝ်ႈၼီႇလႃႇလႄႈၼၢင်းၸႂ်ႉလႆႈႁၼ်ငူးတင်းၼမ်တင်းလၢႆ ၵူဝ်ၼႃႇသေလႄႈ ၼႅတ်ႈလႅၼ်ႈပွၵ်ႈၶိုၼ်းႁိူၼ်းယဝ်ႉ။ ၼီႇလႃႇပဵၼ်ဢၼ်ၸႂ်လမ်ၼႃႇလႄႈ ဢဝ်လွင်ႈတၢင်းဢၼ်လႆႈထူပ်းမႃးၼၼ်ႉ မႃးဢုပ်ႇမႃးၶႆႈၼႄမႄႈမၼ်းယူႇယဝ်ႉ။ ၵွပ်ႈပဵၼ်လုၵ်ႈယိင်းလဵဝ်ၵူၺ်းလႄႈ လႆႈထုၵ်ႇတင်းပေႃႈမႄႈႁၵ်ႉလႄႈၸွမ်းၸႂ်ႁႅင်းတႄႉတႄႉ။ ထိုင်တီႈၼီႇလႃႇၼႆႉ ႁမ်ႉပေႃးလႆႈပဵၼ်ၵူၼ်းဢၼ်ဢမ်ႇသၢင်ႈၵိၼ်ၽႂ် ၶႂ်ႈလႃႇၶႂ်ႈဝႃႈၽႂ်ၵေႃႈ ဢဝ်ၸႂ်မၼ်းဝႃႈၵူၺ်း ဢမ်ႇတူၺ်းၼႃႈလုၵ်ႈဢွၼ်ႇၵူၼ်းထဝ်ႈသင်လႄႈ ၵူၼ်းဝၢၼ်ႈၼၼ်ႉ ဢမ်ႇပေႃးမီးၽႂ်လႆႈၸႂ်ၼီႇလႃႇၵႃႈႁိုဝ်။ မႄႈမၼ်းၵေႃႈမိူၼ်ၼၼ်ၼင်ႇၵဝ်ႇယဝ်ႉ ၸၢင်ႈလႃႇၸၢင်ႈဝႃႈ ၶႂ်ႈလႆႈသင် တိုၼ်းဢဝ်ႁႂ်ႈလႆႈ ၶႂ်ႈပဵၼ်ၶူဝ်းၽႂ်ပဵၼ်ၼႆသေ ပဵၼ်ၵူၼ်းမဵဝ်းၸိူင်ႉၼၼ်ယဝ်ႉ။ ၵမ်းၼၼ်ႉ ၶႃမႄႈလုၵ်ႈၵေႃႈ ၸူဝ်းၵၼ်ႇၵႂႃႇႁႃမႄႈမေႃၽီ ႁႂ်ႈၸွႆႈၶႃၶပ်းၶိုင်ပႅတ်ႈသူဝ်ႇလယႃးဝႃႈၼႆယဝ်ႉ။ မိူဝ်ႈတႄႇမၼ်းတႄႉ မႄႈမေႃၽီၼၼ်ႉ ဢမ်ႇပေႃးၶဝ်ႈၸႂ်ၵႃႈႁိုဝ်။ ၽိူဝ်ႇဝႃႈမၼ်းလႆႈငိၼ်းဝႃႈ သူဝ်ႇလယႃးၼႆႉ မီးငူးတင်းၼမ် ပႂ်ႉၵႅတ်ႇၶႄပၼ်မၼ်းဝႆႉယူႇဝႃႈၼႆ။ မႄႈမေႃၽီၼႆႉၵေႃႈ ၵိုင်းၵၢင်းၶဝ်ႈၸႂ်မႃးၵမ်းလဵဝ်သေ ၽွမ်ႉၸွမ်းတႃႇတေၵႂႃႇၸွႆႈၶႃမႄႈလုၵ်ႈယူႇယဝ်ႉ။ ထိုင်မႃးၼင်ႇၵၢင်ၼႂ်ထႅင်ႈဝၼ်းၼိုင်ႈ ၶဝ်သၢမ်ၵေႃႉၵေႃႈ ဢွၼ်ၵၼ်ဢွၵ်ႇမႃးဢွၼ်တၢင်းဝေးႁႃ ပိူဝ်ႈတႃႇမႃးႁဵတ်းႁၢႆႉသူဝ်ႇလယႃးဝႃႈၼႆ။ မႄႈမေႃၽီၼၼ်ႉၵေႃႈ ၸႂ်ႉမႆႉတဝ်ႉၵတ်ႉၶႅၼ်ႇမၼ်းသေ ၸီႉသႂ်ႇသူဝ်ႇလယႃး ဢၢၼ်းႁႂ်ႈသူဝ်ႇလယႃး ယဵၼ်းပဵၼ်ငူးတင်းတူဝ်။ ၵူၺ်းၵႃႈ ၵွပ်ႈမီးၸွပ်ႇမိုဝ်းၵတ်ႉၶႅၼ်ႇလႄႈ လၢႆလၢႆၵေႃႈ သဵၼ်ႈၶူၼ်ႁူဝ်မၼ်းၵႃႈၼၼ်ႉၵူၺ်း။ ၽွင်းယၢမ်းၼၼ်ႉ ၼီႇလႃႇၶႃမႄႈလုၵ်ႈ ၶဝ်ႈမႃးၸမ်ၸမ်သူဝ်ႇလယႃးသေ မႃးၵိူဝ်ႉမႃးၶူဝ်မၼ်းလဵၼ်ႈယူႇ။ ၵမ်းၼၼ်ႉ ယူႇယူႇၵေႃႈ ပေႃႈၽၢမ်းႁွတ်ႈမႃးထိုင်သေ မႃးၸွႆႈသူဝ်ႇလယႃးဢဝ်ဝႆႉ။ ၽွင်းယၢမ်းၼၼ်ႉ ပေႃႈၽၢမ်းလႆႈႁၼ်မႄႈမေႃၽီၼၼ်ႉလႄႈ လႆႈႁူႉၵမ်းလဵဝ်ဝႃႈ မႄႈမေႃၽီၼႆႉ ပဵၼ်ပီႈၼွင်ႉၵၼ်တင်းသူဝ်ႇလယႃးၼႆ။ မႄႈမေႃၽီၵေႃႉၼႆႉၵေႃႈ ပဵၼ်ၼၢင်းသူၺ်ႇ လုၵ်ႈသၢဝ်ၼၢင်းၵဵတ်ႇလႄႈ ပီႈသၢင်ႇႁဵင်ၼၼ်ႉယဝ်ႉ။ ဝၢႆးသေပေႃႈမႄႈမၼ်းတၢႆၵႂႃႇမူတ်းယဝ်ႉၼၼ်ႉ ၵွပ်ႈလႆႈၵိုတ်းဝႆႉၵေႃႉလဵဝ်ၵူၺ်းလႄႈ မၼ်းၸဵပ်းၸႂ်တေႃႇၼိူဝ်ငူးတႄႉတႄႉ။ ယွၼ်ႉၵွပ်ႈပိူဝ်ႈငူးသေ ႁဵတ်းႁႂ်ႈမၼ်းပေႃးလႆႈသုမ်းပေႃႈမႄႈၵႂႃႇၼႆလႄႈ တႃႇတေလႆႈတွပ်ႇတႅၼ်းၶိုၼ်းငူးၼၼ်ႉ ၼၢင်းသူၺ်ႇၼၼ်ႉ ၸင်ႇလႆႈလၢႆႈၸိုဝ်ႈမၼ်းပဵၼ်မေႃၽီမႃႇယႃႇသေ ႁဵၼ်းဢဝ်ၵႃႇထႃႇတီႈမႄႈမေႃၽီၶဝ် ၶၢဝ်းတၢင်းပဵၼ် 10 ပီပၢႆယဝ်ႉ။ မိူဝ်ႈသူဝ်ႇလယႃးလႆႈငိၼ်းၼင်ႇၼၼ် မၼ်းၸင်ႇယွၼ်းႁႂ်ႈပေႃႈၽၢမ်းပွႆႇပၼ်ဢသၢၵ်ႈမႄႈမေႃၽီၼၼ်ႉယူႇယဝ်ႉ။ မႄႈမေႃၽီၼၼ်ႉၵေႃႈ ဢမ်ႇယွမ်းၵၢၼ်ႉသေ သိုပ်ႇပဝ်ႇၵႃႇထႃႇၶၢမ်ႇၵိၼ်ႇမၼ်းသႂ်ႇသူဝ်ႇလယႃးထႅင်ႈ။ ပေႃႈၽၢမ်းတုမ်ႉတွပ်ႇၶိုၼ်းလႄႈ ၵႃႇထႃႇၶၢမ်ႇၵိၼ်ႇၼၼ်ႉ ၶုၼ်ႇလေႃႈပုင်ႈၵႂႃႇၸူးၼၢင်းၼီႇလႃႇသွင်ၵေႃႉမႄႈလုၵ်ႈၼၼ်ႉ ယဵၼ်းပဵၼ်တဝ်ႇၵႂႃႇပႅတ်ႈ။ မႄႈမေႃၽီၼၼ်ႉၵေႃႈ မိူၼ်တေတေႃႇသူႈဢမ်ႇပေႉလႆႈယဝ်ႉလႄႈ ၸင်ႇလႆႈပၢႆႈဢွၵ်ႇၵႂႃႇပႅတ်ႈသေယဝ်ႉ။ ဝၢႆးသေလွင်ႈသုၵ်ႉယုင်ႈၼၼ်ႉ ယဝ်ႉတူဝ်ႈၵႂႃႇ ဝေးႁႃၵေႃႈမႃးထိုင်လႄႈ သူဝ်ႇလယႃးလႆႈလၢတ်ႈလွင်ႈတႄႉတင်းသဵင်ႈတင်းမူတ်းၼႄဝေးႁႃ ယဝ်ႉၵေႃႈထွတ်ႇၸွပ်ႇမိုဝ်းမၼ်းဢွၵ်ႇသေ ႁႂ်ႈဝေးႁႃလႆႈႁၼ်ၶၢပ်ႈတူဝ်ငူးတဵမ်တဵမ်လႄႈ ၶၢပ်ႈတူဝ်ၵူၼ်းဢၼ်မီးသဵၼ်ႈၶူၼ်ႁူဝ်ပဵၼ်ငူးၼၼ်ႉ ၼႄဝေးႁႃထႅင်ႈ။ ၵူၺ်းၵႃႈ ဝေးႁႃၵေႃႈဢမ်ႇလႆႈၸၢၼ်ႈၸင်းတေႃႇသူဝ်ႇလယႃးသင်။ မၼ်းလၢတ်ႈဝႃႈ မၼ်းတင်းတိုၵ်ႉႁၵ်ႉသူႇရယႃးမိူၼ်ၵဝ်ႇလႄႈ တေမႃးယွၼ်းသူႇရယႃးမိူဝ်းယူႇၸွမ်းတီႈၼႂ်းမူႇဝၢၼ်ႈၼႆထႅင်ႈလူးၵွၼ်ႇ။ ဝၢႆးသေၼၼ်ႉယဝ်ႉ ဝေးႁႃမႃးယွၼ်းဢဝ်သူႇရယႃးတီႈပေႃႈၽၢမ်းသေ ပွၵ်ႈမိူဝ်းယူႇၸွမ်းၵၼ်တီႈၼႂ်းမူႇဝၢၼ်ႈယဝ်ႉ။ တင်းသွင်ၵေႃႈ လႆႈႁဵတ်းပွႆးၵူပ်ႉၵူႈၵၼ်သေ ႁၵ်ႉၵၼ်ယူႇၸွမ်းၵၼ်ၼင်ႇမူၼ်ႈမူၼ်ႈသိူဝ်းသိူဝ်းၵႂႃႇယူႇ။ ၶၢဝ်းယၢမ်းပူၼ်ႉမႃးဢမ်ႇႁိုင်သင် တင်းသိူဝ်းသွင်ၶႃၵေႃႈ မီးပႃးတၢင်းတုၵ်ႉလူင်လမ်းမႃးၸွမ်းလင်ယဝ်ႉ။ ယူႇယူႇၵေႃႈ လႆႈမီးၽုင်ငူးတင်းၼမ်တင်းလၢႆ ဢွၵ်ႇမႃးၼႄတူဝ် ႁႂ်ႈၵူၼ်းဝၢၼ်ႈလႆႈႁၼ်။ မိူဝ်ႈတႄႇမၼ်းတႄႉ ငူးၸိူဝ်းၼၼ်ႉ ယူႇၸွမ်းၶႅပ်ႇဝၢၼ်ႈလႅၼ်သူၼ်ၵူၺ်း။ ယူႇယူႇမႃးၵေႃႈ ၶိုၼ်ႈႁိူၼ်းၶိုၼ်ႈယေးမႃးပႃးလႄႈ ၵူၼ်းဝၢၼ်ႈၶဝ်တႄႉ ဢွၼ်ၵၼ်ၼႄးဝႃႈ ပဵၼ်ယွၼ်ႉသူႇရယႃးၵူၺ်းၼႆယဝ်ႉ။ ၵူၺ်းၵႃႈ ငူးၸိူဝ်းၼၼ်ႉ ၶဝ်ဢမ်ႇႁဵတ်းတီႈၵူၼ်းၼင်ႇၵဝ်ႇ၊ ၶဝ်ၵူၺ်းမိူၼ်ဝႃႈ ၶႂ်ႈမႃးဢွၵ်ႇၼႄတူဝ်သေ ႁဵတ်းႁႂ်ႈၵူၼ်းဝၢၼ်ႈပေႃးလႆႈထၢင်ႇၽိတ်းထၢင်ႇထိူမ် တီႈၼိူဝ်သူႇရယႃးမွၵ်ႈၼၼ်ႉၵူၺ်း။ ၼႂ်းမူႇဝၢၼ်ႈၼၼ်ႉ ၵွပ်ႈငူးလိူင်ႇၼမ်မႃးတိၵ်းလႄႈ ၸိူဝ်းၶဝ်ၵူၼ်းဝၢၼ်ႈၵေႃႈ ဢွၼ်ၵၼ်မႃးလိုပ်ႈလမ်းသူႇရယႃး ယွၼ်ႉဝႃႈသူႇရယႃးပဵၼ်ၵူၼ်းၵေႃႉလဵဝ် ဢၼ်ပႅၵ်ႇၼႃႈပႅၵ်ႇတႃသေၶဝ်ၵူၼ်းဝၢၼ်ႈဝႃႈၼႆ။ မိူဝ်ႈမၼ်းၼၢင်းဢမ်ႇပႆႇၶဝ်ႈဝၢၼ်ႈမႃးၼႆႉ ၸိူဝ်းႁဝ်းၵေႃႈဢမ်ႇတွၼ်ႉႁၼ်မီးငူးသေပွၵ်ႈဝႃႈၼႆ။ ဝေးႁႃၵွပ်ႈႁၵ်ႉၼၢင်းမေးလႄႈ ၸင်ႇလႆႈႁႄႉႁၢမ်ႈဝႆႉ တုၵ်းယွၼ်းၵူၼ်းဝၢၼ်ႈၵူၼ်းသူၼ် ယႃႇႁႂ်ႈလႆႈလိုပ်ႈသူႇရယႃးဢွၵ်ႇဝၢၼ်ႈ။ ၵူၺ်းၵႃႈ ၵွပ်ႈဝေးႁႃပဵၼ်လုၵ်ႈသထေးလႄႈ ၵူၼ်းဝၢၼ်ႈၵႃႈလႆႈယွမ်းထွႆလင်ပၼ်။ ၶၢဝ်းယၢမ်းပူၼ်ႉၵႂႃႇထႅင်ႈလၢႆဝၼ်းၵူၺ်း ယူႇယူႇၵေႃႈ ဝေးႁႃလႆႈထုၵ်ႇငူးသၵ်းသေ ၵွပ်ႈၵွင်ႉငူးႁႅင်းလႄႈ ႁဵတ်းႁႂ်ႈဝေးႁႃဢမ်ႇယူႇလီ ပဵၼ်ၶႆႈပဵၼ်ၼၢဝ်ဢမ်ႇပေႉလုၵ်ႉ ၼွၼ်းမိူၼ်ၵူၼ်းတေဢမ်ႇလွတ်ႈသၢႆၸႂ်ၸိူင်ႉၼၼ်။ ဝၼ်းယဝ်ႉဝၼ်းၼိုင်ႈ ၶိုၼ်းယဝ်ႉၶိုၼ်းၼိုင်ႈ ႁဵတ်းၼၼ်။ ၽိူဝ်ႇၵၢင်ၶိုၼ်းမႃး ၵူၼ်းဝၢၼ်ႈၶဝ်ၸင်ႇလႆႈဢဝ်ၶၢဝ်းယၢမ်းဢၼ်ဝေးႁႃဢမ်ႇယူႇလီၼႆႉသေ လိုပ်ႈလမ်းသူႇရယႃးဢွၵ်ႇမူႇဝၢၼ်ႈၶဝ်ၵႂႃႇပႅတ်ႈ။ ၽွင်းမိူဝ်ႈသူႇရယႃးလႆႈၶဝ်ႈထိူၼ်ႇၵႂႃႇဢမ်ႇပေႃးႁိုင်သင်ၼၼ်ႉ လႆႈႁၼ်ၽုင်ငူးဢွၵ်ႇမႃးႁႄႉၼႃႈမၼ်းလႄႈ မၼ်းၵေႃႈတူၵ်းၸႂ်သေၵူဝ်။ ငူးၸိူဝ်းၼၼ်ႉၵေႃႈ လႆႈလၢတ်ႈၼႄသူႇရယႃးဝႃႈ ယႃႇပေၵူဝ် ၸိူဝ်းႁဝ်းၵေႃႈပဵၼ်ပီႈၼွင်ႉၶွင်ၸဝ်ႈၵူၺ်း။ ႁဝ်းပဵၼ်ပီႈၼွင်ႉႁူမ်ႈတွင်ႉၵၼ် ပေႃႈမႄႈၸဝ်ႈလႄႈပေႃႈမႄႈႁဝ်းၼႆႉ ပဵၼ်ၵေႃႉလဵဝ်ၵၼ်ၵူၺ်းဝႃႈၼႆ။ သူႇရယႃးထၢမ်ဝႃႈ ပေႃးၸိူင်ႉၼၼ် တီႈဢၼ်ဝေးႁႃထုၵ်ႇငူးသၵ်းၼၼ်ႉၵေႃႈ ပဵၼ်ႁွႆးမိုဝ်းၸဝ်ႈၸွင်ႇၸႂ်ႈ။ ယွၼ်ႉသင် ၸုမ်းၸဝ်ႈၶဝ်သမ်ႉလူဝ်ႇသင်တီႈၶႃႈလႃႇ။ ၸုမ်းၽုင်ငူးၵေႃႈတွပ်ႇဝႃႈ ယွၼ်ႉၸဝ်ႈလႆႈႁပ်ႉႁူၺ်ႇသႅင်သၢႆသိုပ်ႇၸိူဝ်ႉၶိူဝ်းငူးၸဝ်ႈႁေႃၶမ်း ၵႃႈတီႈၸဝ်ႈပေႃႈငူးလိူမ်ႁဝ်းဝႆႉလႄႈ ၸဝ်ႈၵေႃႈမီးပုၼ်ႈၽွၼ်းဢုပ်ႉပိူင်ႇၽုင်ငူးတင်းလၢႆသေ တေလႆႈပႂ်ႉပၢၵ်ႇထမ်ႈၼမ်ႉတူၵ်းၼၼ်ႉၼႆယဝ်ႉ။ ၽုင်ငူးၸိူဝ်းၼၼ်ႉၵေႃႈ လႆႈလၢတ်ႈတီႈမၼ်းထႅင်ႈဝႃႈ ၸဝ်ႈတေႁၵ်ႉၵၼ်တင်းၵူၼ်းဢမ်ႇလႆႈ ၵွပ်ႈၸဝ်ႈပဵၼ်ငူးလႄႈ ၸဝ်ႈၵေႃႈမီးပုၼ်ႈၽွၼ်းဢၼ်ယႂ်ႇလူင်ဝႆႉ။ သူႇရယႃးၵေႃႈတွပ်ႇဝႃႈ ၶႃႈႁၵ်ႉဝေးႁႃ ၶႃႈဢမ်ႇၶႂ်ႈပဵၼ်ၸဝ်ႈႁေႃၶမ်းငူး ဢမ်ႇၶႂ်ႈမီးပုၼ်ႈၽွၼ်းသင် ပၼ်ႁႂ်ႈၶႃႈလႆႈယူႇၸွမ်းဝေးႁႃၵေႃႈပေႃးယဝ်ႉဝႃႈၼႆ။ ၽုင်ငူးၸိူဝ်းၼၼ်ႉ လႆႈငိၼ်းၼင်ႇၼၼ်ယဝ်ႉ ၸႂ်လမ်ႁႅင်းၼႃႇသေ ဢွၼ်ၵၼ်လေႃႈပုင်ႈသႂ်ႇသူႇရယႃးၵမ်းလဵဝ်။ ၽွင်းၼင်ႇၼၼ် မႄႈမေႃၽီၼၼ်ႉၵေႃႈ လႆႈၶဝ်ႈမႃးၸွႆႈသူႇရယႃးဢဝ်ဝႆႉ။ မိူဝ်ႈဢွၼ်တၢင်းတႄႉ မႄႈမေႃၽီၼႆႉ ဢၢၼ်းၶႃႈႁႅမ်သူႇရယႃးသေတႃႉ ၵွပ်ႈဢၼ်ပဵၼ်ပီႈၼွင်ႉၵၼ်ၵူၺ်းလႄႈ ၸႂ်ပီႈယေႇႁိၵေႃႈ မေႃၸႂ်ၸပ်းပႅၼ်ႇၵၼ်လႄႈ ၶဝ်ၵေႃႈၶိုၼ်းတိူင်ႇပၢင်ႇၵၼ်ထႅင်ႈ။ မႄႈမေႃၽီၸင်ႇထၢမ်ဝႃႈ သင်ဝႃႈႁူၺ်ႇသႅင်သၢႆသိုပ်ႇၸိူဝ်ႉၶိူဝ်းၸဝ်ႈငူး ဢမ်ႇယူႇတီႈသူႇရယႃးယဝ်ႉၼႆ သူႇရယႃးၵေႃႈ ဢမ်ႇလူဝ်ႇသိုပ်ႇပဵၼ်ၸဝ်ႈႁေႃၶမ်းငူးယဝ်ႉၸွင်ႇၸႂ်ႈ။ ၽုင်ငူးၸိူဝ်းၼၼ်ႉၵေႃႈ ၶိုၼ်းတွပ်ႇဝႃႈ ၸႂ်ႈယဝ်ႉ သင်ဝႃႈသူႇရယႃးဢမ်ႇၶႂ်ႈပဵၼ်ႁေႃၶမ်း ဢမ်ႇၶႂ်ႈႁပ်ႉဢဝ်ပုၼ်ႈၽွၼ်းပႂ်ႉပၢၵ်ႇထမ်ႈၸိုင် သူႇရယႃးၵေႃႈ တေလႆႈဢဝ်ႁူၺ်ႇသႅင်သၢႆသိုပ်ႇၸိူဝ်ႉၶိူဝ်းငူးၼၼ်ႉမႃးပၼ်ၶႃႈႁဝ်း ၵဝ်ၶႃႈတေၶိုၼ်းသိုပ်ႇႁဵတ်းပုၼ်ႈၽွၼ်းတႅၼ်းတၢင်ၸဝ်ႈပေႃႈငူးႁဝ်းၵူၺ်းဝႃႈၼႆ။ မႄႈမေႃၽီၼၼ်ႉၵေႃႈ ၸွမ်းၼင်ႇလႆႈႁဵၼ်းႁူႉၵႃႇထႃႇမႃးၼၼ်ႉ ၸင်ႇလႆႈၶၢႆႉဢဝ်ႁူၺ်ႇသႅင်သၢႆသိုပ်ႇၸိူဝ်ႉၶိူဝ်းငူးၼၼ်ႉသေ သႂ်ႇပၼ်ငူးလႅင်ဢၼ်တူဝ်ယႂ်ႇသေပိူၼ်ႈၼၼ်ႉယဝ်ႉ။ ပေႃးဝႃႈလႆႈပၼ်ႁူၺ်ႇသႅင်သၢႆသိုပ်ႇၸိူဝ်ႉၶိူဝ်းပၼ်ၸဝ်ႈငူးလႅင်ၼၼ်ႉယဝ်ႉၵေႃႈ ၸဝ်ႈငူးလႅင်ၼၼ်ႉ ယဵၼ်းပဵၼ်မႃးၶုၼ်ႁေႃၶမ်းငူးလူင် ဢၼ်မီးၽၢင်ႁၢင်ႈမိူၼ်ၼၵႃးၼၼ်ႉၵမ်းလဵဝ်။ သူႇရယႃးၵေႃႈ လႆႈယဵၼ်းပဵၼ်ၵူၼ်းထမ်ႇမတႃႇၵႂႃႇပႅတ်ႈ။ မၼ်းၼၢင်းဢမ်ႇၸႂ်ႈၶိုင်ႈငူးၶိုင်ႈၵူၼ်းယဝ်ႉ ဢမ်ႇမီးသဵၼ်ႈၶူၼ်ႁူဝ်ပဵၼ်ငူးထႅင်ႈယဝ်ႉလႄႈ ၶဝ်ပီႈၼွင်ႉၸင်ႇဢွၼ်ၵၼ်ပွၵ်ႈမိူဝ်းသူင်ႇသူႇရယႃးၶိုၼ်းတီႈမူႇဝၢၼ်ႈသေ ၸဝ်ႈငူးလႅင်ၵေႃႈ ထွၼ်ဢွၵ်ႇပၼ်ယႃႈၵွင်ႉဢၼ်မၼ်းလႆႈသၵ်းဝေးႁႃဝႆႉၼၼ်ႉယဝ်ႉ။ ၽုင်ငူးၶဝ်ၵေႃႈ ၸွႆႈၵၼ်သပ်းလႅင်းၼႄ လွင်ႈတၢင်းတင်းမူတ်း ႁႂ်ႈၵူၼ်းဝၢၼ်ႈၶဝ် ပေႃးတေပွင်ႇၸႂ်ၼိူဝ်သူႇရယႃးယူႇယဝ်ႉ။ ၵမ်းလိုၼ်းသုတ်း ဝေးႁႃလႄႈသူႇရယႃးၵေႃႈ လႆႈယူႇၸွမ်းၵၼ်ၼင်ႇမူၼ်ႈမူၼ်ႈသိူဝ်းသိူဝ်း။ ပိၵ်ႉသမ်ႉဝႃႈ သူႇရယႃးပဵၼ်ၵူၼ်းယဝ်ႉၼႆသေတႃႉ မၼ်းၵေႃႈတင်းတိုၵ်ႉဢွၼ်ဝေးႁႃမႃးလႄႇမႃးၸႂ်းၸဝ်ႈငူးလႅင်ၼၼ်ႉယူႇတႃႇသေႇ။ ၸဝ်ႈငူးလႅင်ပၼ်ၶေႃႈမၼ်ႈၵႅၼ်ႇၶႃႈဝႆႉ တေၵႅတ်ႇၶႄတူၺ်းထိုင်ပၼ်ၶႃႈဝၢၼ်ႈၵူၼ်းသူၼ် ႁႂ်ႈပေႃးလွတ်ႈၽေးသေ မႄႈမေႃၽီၼၼ်ႉတႄႉ ၵွပ်ႈဢၼ်ဝူၼ်ႉဝႃႈ ဢၢႆတူဝ်ဢၢႆၸႂ်ၼႃႇ တီႈလႆႈဝူၼ်ႉလွင်ႈဢမ်ႇလီ ဝူၼ်ႉဢၢၼ်းၶႃႈႁႅမ်တေႃႇၼိူဝ်ၸုမ်းၼွင်ႉမၼ်းလႄႈ မၼ်းၸင်ႇပၢႆႈၵႂႃႇယူႇတၢင်ႇမိူင်းယဝ်ႉ။ 2-3 ပီ မၼ်းၸင်ႇတေမႃးဝႄႉလႄႇသူႇရယႃးၼိုင်ႈပွၵ်ႈႁဵတ်းၼၼ်ၵူၺ်း။ တႄႇဢဝ်ၼၼ်ႉမႃး တီႈၼႂ်းဝၢၼ်ႈၼၼ်ႉၵေႃႈ ငူးလႄႈတင်းၵူၼ်းၵေႃႈ ဢမ်ႇလႆႈၵူဝ်ၵၼ်ထႅင်ႈယဝ်ႉ။